ၶႃႈ မႂ်ႇသုင်ၶႃႈၼေႃႈ။ ၼႅတ်ႉၵေႃႈ မႃးႁႃလဵၼ်ႈၵေႃႈ ဢမ်ႇလီၶႃႈၼႃႈ။ မိူဝ်ႈၼႆႉ လႆႈၶဝ်ႈႁႃႁၼ်ၶႃႈၼေႃႈ ၶလိပ်ႉဝီႇတီႇဢူဝ်ႇဢၼ်ၼိုင်ႈ ဢၼ်ပဵၼ်ၽုင်ၼၼ်ႉၶႃႈၼႃႈ၊ ၽုင်လႂ်ၽုင်ၼၼ်ႉၶႃႈၼေႃႈ၊ ၽုင်ဢၼ်ႁႃၵိၼ်ၼၼ်ႉၶႃႈၼႃႈ။ ဢလူဝ်ႇ မႃးထၢမ်တွပ်ႇၵၼ်ၼိူဝ်တိၵ်ႉတွၵ်ႉ မႃးႁဵတ်းပၢင်ၵုမ်ၵၼ်ၼိူဝ်တိၵ်ႉတွၵ်ႉ ၵျႃႉတႄႉၶႃႈၼႃႈ။ ၵမ်းၵဝ်ၶႅၼ်ႇမႂ်း ၵျႃႉၵဝ်ဝႃႈမႂ်းတွပ်ႇ ၵဝ်ထၢမ်မႂ်းတွပ်ႇ ဢရူၺ်း ၵတ်ႉၶႅၼ်ႇတႄႉဝႃႈ။ ၵႂၢမ်းတႆးၵေႃႈ ႁဵတ်းဢမ်ႇၶႂ်ႈပိၼ်ႇႁေၶႃႈၼႃႈ။ ဢရူၺ်း လီဢၢမ်းတႄႉၼႃႈ၊ လီဢၢမ်းတႄႉတႄႉဢႃႈ။ ၶဝ်ၸိူဝ်းၼႆႉ ၶဝ်ႁဵတ်းသင်ၼၼ်ႉဢေႈ၊ ပၢင်ၵုမ်ၼိူဝ်တိၵ်ႉတွၵ်ႉၼႆႉ ဢမ်ႇႁၼ်ယဝ်ႉႁၼ်ဝၢႆး ပွၵ်ႈဝႃႈ ၵဝ်ၵေႃႈၵျႃႉ မႂ်းၵေႃႈၶႅၼ်ႇ၊ ၵဝ်ၵေႃႈလႅၼ်ႈ မႂ်းၵေႃႈလမ်းတိၵ်းတိၵ်း။ ဢရူၺ်း လူဝ်ႇလူဝ်ႇ ဢူၺ်း ပေႃး ပေႃး ၼႃႈ၊ ပေႃးသူဢၢၼ်းလၢတ်ႈလွင်ႈၼႆႉၵေႃႈလႆႈ ယႃႇပေမႃးလၢတ်ႈဢဝ် ဢၢႆပိူၼ်ႈ။ ၵူၼ်းဢၼ်ပိူၼ်ႈၶွမ်းမႅၼ်ႉလီလီၼၼ်ႉ မီးလေႃႇ ၼႂ်းဢၼ်သူၸိူဝ်းၼႆႉၶႃႈၼႃႈ။ ဢၼ်ပႃးတၢင်းႁၼ်ထိုင်သူၸိူဝ်းၼၼ်ႉ ပဵၼ်လွင်ႈဢၼ်တႅမ်ႇလၢႆလၢႆဢႃႈ။ မိူဝ်ႈလဵဝ်ၼႆႉ ဢၼ်ပိူၼ်ႈဝႃႈ ငဝ်ႈမိုဝ်းထိုဝ်ၼၼ်ႉၵူၺ်း ၸႃႉသူၼႆႉ။